မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶႃႈ ၸၢႆးပဝ်ႇလႅင်း ၼႆၶႃႈၼေႃႈ။ ၶႃႈ ၸၢႆးပဝ်ႇလႅင်းၵေႃႈ တေမီးတင်းႁူဝ်ၶေႃႈဢၼ် လွင်ႈဢၼ်ၽြႃးပဵၼ်ၸဝ်ႈ ဢွၵ်ႇႁႃတြႃးမႅၼ်ႈ ၽြႃးမႅၼ်ႈ ၼႆၶႃႈၼေႃႈ။ ဝၢႆးသေၸဝ်ႈလႆႈဢွၵ်ႇႁႃၽြႃးမႅၼ်ႈ တြႃးမႅၼ်ႈ ၼႆၶႃႈၼေႃႈ။ ဝၢႆးသေလႆႈၵႂႃႇၽိုၵ်းၸွမ်းၶူးဝႃးဢႃႇၸၢၼ်ႇ ၵူႈတူၼ်ၵူႈပႃးယဝ်ႉ ၼႆၶႃႈၼေႃႈ။ ၵေႃႈဢမ်ႇႁၼ်တၢင်းပူၼ်ႉဢွၵ်ႇပူၼ်ႉလွတ်ႈလႆႈ ၼႆၶႃႈၼေႃႈ။ ဢမ်ႇပႆႇႁၼ်ႁူးၸႅင်ႈ ဢမ်ႇပႆႇႁၼ်တြႃးဢၼ်တေပူၼ်ႉလွတ်ႈလႆႈလွင်ႈတၢင်းတၢႆ ၼႆၶႃႈၼေႃႈ။ ဝၢႆးၼႆႉမႃးၵေႃႈ ၽြႃးပဵၼ်ၸဝ်ႈၵေႃႈ ၵူႈပွၵ်ႈ ပိူၼ်ႈသမ်ႉယုမ်ႇယမ်ၵၼ်ဝႃႈ ပေႃးဢမ်ႇၵိၼ်ဢႃႁၢၼ်ၼႆ တေႁဵတ်းႁႂ်ႈၸဵဝ်းပူၼ်ႉဢွၵ်ႇလွတ်ႈလႆႈ သမ်ႇသရႃႇလူင်ၼႆႉ ၼႆၶႃႈၼေႃႈ။ ဝၢႆးၼႆႉမႃးၵေႃႈ ၽြႃးပဵၼ်ၸဝ်ႈသုင်းၶဝ်ႈၼႆႉ 1 ဝၼ်းၼႆႉ 1 မဵတ်ႉၶႃႈဝႃႈၼႃႇ။ သုင်းၶဝ်ႈၼႆႉ 1 မဵတ်ႉၵူၺ်းၶႃႈဝႃႈ။ သုင်းၶဝ်ႈႁႄႉၼႆႉၵေႃႈ မၼ်းၼင်ႈတူဝ်ပူႇယွမ် ပူႇယွမ် လိူဝ်တႄႉလုပ်ႇလၢႆလၢႆၶႃႈၼေႃႈ။ ပေႃးၵမ်းၼႆႉၵေႃႈ ထွတ်ႇဢွၵ်ႇမႃးၶႃႈဝႃႈ ထွတ်ႇၸိတ်ႇမႃးၶႃႈၼေႃႈ။ ပိုင်ႈၸိတ်ႇဢွၵ်ႇမႃးတူၺ်းၶႃႈ။ ၼႆဝႃႈ ဢၼ်ၼႆႉၵေႃႈ တူဝ်ၵဝ်ၼႆႉ ထရမၢၼ်းၼႆယဝ်ႉ ၼႆဝႃႈ တေၶၢတ်ႇၸႂ် တေသဵင်ႈသုတ်းသၢႆၸႂ်ပႅတ်ႈယဝ်ႉ ၼႆၶႃႈဝႃႈၼေႃႈ။ ဝၢႆးၼႆႉမႃးၵေႃႈ ၵမ်းၼႆႉၵေႃႈ သမ်ႉမီးၶုၼ်ၽီပႃးၼိုင်ႈၶႃႈဝႃႈ။ ၶုၼ်ၽီပႃးၼိုင်ႈၵေႃႈ သမ်ႉဝူၼ်ႉၵႂၢင်ႈၼႆယဝ်ႉ ၼႆၵေႃႈ ၶိုၼ်းမႃးလဵတ်းတိင်ႇၶႃႈဝႃႈ။ လူင်းမႃးယဝ်ႉၵေႃႈ မႃးလဵတ်းတိင်ႇၶႃႈဝႃႈၼေႃႈ။ ၵမ်းၼႆႉ မႃးလဵတ်းတိင်ႇ ႁႂ်ႈၽြႃးပဵၼ်ၸဝ်ႈထွမ်ႇၶႃႈဝႃႈ။ သဵင်ပေႃး မၼ်းတေမီးယူႇသၢမ်သဵင်ၶႃႈၼေႃႈ။ သၢမ်သဵင် သဵင်ၼိုင်ႈသဵင်ဢူၼ်ႈ သဵင်ၼိုင်ႈသဵင်ၶႅင်။ ပေႃးတိုင်ႈၼႃႇဢလႃးၵေႃႈ သဵင်မၼ်းၸၢင်ႈၶၢတ်ႇၼႃႇၶႃႈၼေႃႈ။ ဢဝ်သဵင်ၵၢင်ၼႆႉၼေႃႈ တေမီးသၢမ်သဵင် သဵင်ၵၢင်ၼႃႇၶႃႈၼေႃႈ။ ပေႃးယွၼ်ႇၼႃႇဢလႃးၵေႃႈ သမ်ႉဢမ်ႇလီထွမ်ႇၶႃႈၼေႃႈ။ ၵေႃႈမၼ်းလီထႅဝ်တူၺ်းၶႃႈ။ ၵမ်းလႅၵ်ႈၼႆႉ လီသၢႆၶႅင်ဝႃႈၶႃႈဝႃႈ တိင်း ၼႆၶႃႈဝႃႈ။ သဵင်ၼႆႉမၼ်း တေၶၢတ်ႇပႅတ်ႈၶႃႈဝႃႈ တေၶၢတ်ႇသပၼ်ႇၼႆဝႃႈ။ ၽိူဝ်ႇၵမ်းၼႆႉ ႁႂ်ႈလဵတ်း ၵမ်းၼႆႉမႃးလဵတ်းထႅင်ႈသၢႆၵၢင်ၶႃႈဝႃႈ တိင်း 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 ၼႆၶႃႈဝႃႈ။ ပဵၼ်သဵင်ဢၼ်ၽေႃးလီၼၼ်ႉၶႃႈၼေႃႈ။ ၵမ်းၼႆႉ မႃးလဵတ်းထႅင်ႈသၢႆဢူၼ်ႈၶႃႈဝႃႈၼေႃႈ။ ပိုင်ႈ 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 ၼႆဝႃႈ ပေႃးဢူၼ်ႈၼႃႇ ဢလႃးၵေႃႈ သမ်ႉဢမ်ႇလီထွမ်ႇၶႃႈၼေႃႈ။ ဢူဝ်ႈ ၵေႃႈမႃး ၽြႃးပဵၼ်ၸဝ်ႈၵေႃႈ သမ်ႉဝူၼ်ႉလႆႈၶႃႈၼေႃႈ။ ပေႃးယွၼ်ႇၼႃႇ ဢလႃးၵေႃႈ သမ်ႉဢမ်ႇလီထွမ်ႇ၊ ပေႃးၶႅင်ၼႃႇ ဢလႃးၵေႃႈ ၸၢင်ႈႁဵတ်းႁႂ်ႈလူႉသဵင်ႈသၢႆၸႂ်လႆႈ ၼႆၶႃႈၼေႃႈ။ ပေႃးဢဝ်သဵၼ်ႈသၢႆၵၢင် ၼႆၶႃႈၼေႃႈ။ ၵမ်းၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ လႆႈထွတ်ႇဢွၵ်ႇမႃးတၢင်းသၢႆၵၢင်။ ယဝ်ႉၵေႃႈ ၵမ်းၼႆႉ သမ်ႉၵႂႃႇႁႃ တုင်းသွမ်းၼႂ်းဝၢၼ်ႈၶႃႈဝႃႈ၊ သမ်ႉၵႂႃႇႁၼ် ဢၼ်ပဵၼ်မႄႈၼၢင်းၶွင်ၸဝ်ႈၸၢႆးသိတ်ႉထတ်ႉထၼႆႉၶႃႈၼေႃႈ။ ၼႆဝႃႈ ပဵၼ်မႄႈၼၢင်းၼၼ်ႉၵေႃႈ တိတ်းတၢမ်းၽြႃးပဵၼ်ၸဝ်ႈတႃႇသေႇၵေႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ၽြႃးပဵၼ်ၸဝ်ႈၼႆႉ သုင်းၼိုင်ႈမိုဝ်းၵေႃႈ ဢၼ်ပဵၼ်မႄႈၼၢင်းၵေႃႈ သမ်ႉၵိၼ်ၼိုင်ႈမိုဝ်းၸွမ်းၶႃႈဝႃႈၼေႃႈ။ ဢၼ်ပဵၼ်ၽြႃးပဵၼ်ၸဝ်ႈ ႁဵတ်းၸိူင်ႉႁိုဝ်ၵေႃႈ ႁဵတ်းၸိူင်ႉၼၼ်ၸွမ်းၶႃႈဝႃႈၼေႃႈ။ ဢၼ်ၵူၼ်းဢၼ်မီးသၸ်ႉၸႃႇ ၼိူဝ်ၸဝ်ႈၽူဝ်ၼၼ်ႉၶႃႈၼေႃႈ။ ၵမ်းၼႆႉ ဝၢႆးသေၼၼ်ႉမႃးၵေႃႈ ၽြႃးပဵၼ်ၸဝ်ႈၵေႃႈ ဢွၵ်ႇႁႃတုင်းသွမ်းယဝ်ႉၼႆၵေႃႈ မႃးတိူၼ်းၸွမ်းတၢင်းသဵၼ်ႈတၢင်းသၢႆၵၢင်ၶႃႈဝႃႈၼေႃႈ။ မႃးယၢင်ႈၸွမ်းသဵၼ်ႈတၢင်းသၢႆၵၢင် ၽိူဝ်ႇၵမ်းၼႆႉ ပၼ်ႇၸဝၵ်ႉၶီႇတင်းႁႃႈ သမ်ႉၵႂႃႇႁၼ်ၶႃႈဝႃႈ။ ၽိူဝ်ႇၸဝၵ်ႉၶီႇတင်းႁႃႈ ၵႂႃႇႁၼ်ယဝ်ႉ ပၢႆႈပႅတ်ႈၽြႃးပဵၼ်ၸဝ်ႈဝႃႈ ဢၼ်ပဵၼ်ၽြႃးပဵၼ်ၸဝ်ႈၼႆႉ ဢမ်ႇၵျၢင်ႉၵမ်တြႃးယဝ်ႉ ၼႆဝႃႈ။ ၵႂႃႇႁႃသုင်းၶဝ်ႈ မိူၼ်ၵဝ်ႇယဝ်ႉ ၼႆဝႃႈ။ ဢမ်ႇၵျၢင်ႉ ဢမ်ႇဢွၵ်ႇႁႃတြႃးယဝ်ႉ ၼႆၶႃႈဝႃႈ။ ၵေႃႈၸႂ်လဵၵ်ႉၸႂ်ၼွႆႉ ပၢႆႈၵႂႃႇၶဝ်ႈၼႂ်းထိူၼ်ႇၼႂ်းပႃႇပႅတ်ႈၶႃႈဝႃႈၼေႃႈ။ ဝၢႆးၼႆႉမႃးၵေႃႈ ၽြႃးပဵၼ်ၸဝ်ႈၵေႃႈ လႆႈမႃးယၢင်ႈၸွမ်းသၢႆၵၢင်ႁဝ်းၼႆၵေႃႈ ဢွၵ်ႇႁႃတြႃး ၵေႃႈၵႂႃႇယူႇၼႂ်းထိူၼ်ႇပႃႇသၢမ်ႁဵင်ႁဝ်းၼႆၵေႃႈ ၵႂႃႇၼင်ႈတြႃးယူႇၼႂ်းထိူၼ်ႇၼႂ်းပႃႇၶႃႈၼေႃႈ။ ၵေႃႈယူႇႁႃၸဝ်ႈၵေႃႉလဵဝ်ၵူၺ်းၶႃႈ။ ၶႃႈမီးလၢႆးသူတ်းၶဝ်ႈယၢမ်း 10 မူင်း တေႃႇထိုင် 11 မူင်းၶိုင်ႈၶႃႈ ၶိုၼ်းၼႃႇၶႃႈၼေႃႈ။ ၽူႈသူၸဝ်ႈႁၼ်ႁူပ်ႉၽၢပ်ႈၶႃႈ ပဵၼ်ဝူင်းပဵၼ်ဝူင်းၼၼ်ႉၶႃႈ တဵၵ်းၶဝ်ႈမႃးတူၺ်းလႆႈၶႃႈ။ ၶႃႈပဵၼ်သၢႆပၼ်းထိူင်းၼႃႇၶႃႈ ၵေႃႈလၢႆးသူတ်းတၢင်းတိၵ်ႉတွၵ်ႉၶႃႈၼေႃႈ ၵူႈၵေႃႉၶႃႈၼေႃႈ။ ၽၢၵ်ႇတိတ်းတၢမ်းၶႃႈ တၢင်းယူႇထုပ်ႉ ၾဵတ်ႉပုၵ်ႉ တိၵ်ႉတွၵ်ႉ ၼႃႇၶႃႈၼေႃႈ။ တၢင်းၾဵတ်ႉပုၵ်ႉ ပဵၼ်လိၵ်ႈတႆးၼႃႇၶႃႈၼေႃႈ ၸိုဝ်ႈၶႃႈပဵၼ်ႁွင်ႉလိၵ်ႈတႆးၼႃႇၶႃႈၼေႃႈ။ တၢင်းယူႇထုပ်ႉ သမ်ႉပဵၼ်ဝႆႉ ၽႃႇသႃႇဢင်းၵိတ်ႉၼႃႇၶႃႈၼေႃႈ ၸၢႆးပဝ်ႇလႅင်း မိူၼ်ၵၼ်ၶႃႈၼေႃႈ။ တၢင်းတိၵ်ႉတွၵ်ႉ သမ်ႉပဵၼ်ဝႆႉလိၵ်ႈတႆးလႄႈလိၵ်ႈထႆးၼႃႇၶႃႈၼေႃႈ။ ဝႆႉၵေႃႈၶူၼ်ႉႁႃလႆႈၼႃႇၶႃႈၼေႃႈ ၵူႈၵေႃႉၶႃႈၼေႃႈ။